မႂ်ႇသုင်ပီႈၼွင်ႉဢူၺ်းၵေႃႉတင်းသဵင်ႈၶႃႈၼေႃႈ။ ႁဝ်းၶႃႈတေဢွၼ်ပီႈၼွင်ႉႁဝ်းၶဝ်ၶႃႈ ၵႂႃႇတူၺ်း ပီႈၼွင်ႉတႆးႁဝ်းၶႃႈ ပိတ်ႉမၢၵ်ႇၶီႈလုင်းၵၼ်ၼႆၶႃႈၼေႃႈ။ မၢၵ်ႇၶီႈလုင်း တႄႇတၵေႃႉၵၼ်ၶႃႈၼေႃႈ။ ႁဝ်းၵႂႃႇၸွမ်းတူၺ်းၵၼ်ၶႃႈ။ ၼႆႉၵေႃႈပဵၼ်တီႈလူင်းငၢၼ်း တီႈၾႅၼ်းႁဝ်းယူႇၶႃႈၼေႃႈ။ ပုၼ်ႈတူဝ်ႁဝ်း ပုၼ်ႈတႃႇတူဝ်ၶႃႈတႄႉၵေႃႈ ဢမ်ႇလႆႈယူႇတီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈႁဵတ်းၵၢၼ်မႄႈဝၢၼ်ႈၶႃႈ။ ၼႆႉၵေႃႈတေမီးပီႈၼွင်ႉတႆးႁဝ်းၵမ်ႈၼမ်ၶႃႈၼေႃႈ ယူႇၸွမ်းၵၼ်ယူႇတီႈၼႆႈ။ ႁဝ်းတူၺ်းလူင်းငၢၼ်းၵွၼ်ႇၶႃႈၼေႃႈ။ ၼႆႉၶႃႈ ၼႆႉၵေႃႈတေပဵၼ်တီႈလူင်းငၢၼ်းၶႃႈၼေႃႈ။ ဝႃႈငၢႆး ႁႄႇလူဝ်ႇ ႁႄႇလူဝ်ႇ။ ၼႆႉၵေႃႈပဵၼ်တီႈၶၢင်ႈလူင်းငၢၼ်းၶႃႈၼေႃႈ။ မီးပီႈၼွင်ႉတႆး ပီႈၼွင်ႉၵူၼ်းထႆးၶႃႈ ဢွၼ်ၵၼ်မႃးလဵၼ်ႈ ၵေႃႈမႃးတႄႇတၵေႃႉၵၼ်ၶႃႈၼေႃႈ။ ႁဝ်းမႃးတေႃႇထႅင်ႈၶႃႈၼေႃႈ။ ၼႆႉၵေႃႈမီးထႅင်ႈၸုမ်းၼိုင်ႈၶႃႈ။ မၢင်ၸိူဝ်းသမ်ႉတေၶိုၼ်ႈပၢင်ၵုမ်ၵၼ်ၶႃႈ။ ၼႆႉ ၼႆႉတႄႉၵေႃႈပဵၼ်ၸုမ်းၶိုၼ်ႈပၢင်ၵုမ်ၵၼ် တဵတ်ႈတဵတ်ႈယဵၼ်ယဵၼ်။ ၼႆႉၵေႃႈပဵၼ်ပီႈၼွင်ႉပၢင်လူင်ၶႃႈၼေႃႈ၊ ပီႈၼွင်ႉပၢင်လူင်။ မႂ်ႇသုင်ၶႃႈ ပၢင်လူင်။ ပီႈၼွင်ႉပၢင်လူင်ၶႃႈၼေႃႈ။ ပီႈၽဵတ်ႉ ပၢင်လူင်။ ဢိူဝ်ႈ ပၢင်လူင် တီႈၼႆႈမီးပၢင်လူင်ၵမ်ႈၼမ်ၶႃႈၼေႃႈ။ ၵမ်ႈပႃႈၼမ်တေမီးပီႈၼွင်ႉပၢင်လူင်ၶႃႈ။ ၵိၼ်ၼႆႉႁၢင်ႈၵၼ်ပီႈလႅင်။ ဢေႃႈ ၼႅမ်ၵိၼ်တူမ်ႈယမ်းၵၼ်ၶႃႈ။ ဢေႃႈ ဢေႃႈၶႃႈ ႁဝ်းၶႃႈမႃးၸွမ်းတူၺ်းၵၼ်ထႅင်ႈၶႃႈၼေႃႈ။ တီႈတၢင်းလင်လူင်းငၢၼ်းၵေႃႈ ၸဝ်ႈၼၢႆးၶဝ်မႃးဝႆႉပၼ် ၶိူင်ႈဢွၵ်ႇဢဵၼ်ႁႅင်းၶႃႈၼေႃႈ။ တေမီးတီႈလႅၼ်ႈလုၵ်ႉဝိင်ႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈတေမီးၶိူင်ႈဢွၵ်ႇဢဵၼ်ႁႅင်းၸိူင်ႉၼႆၶႃႈ။ တူင်ႇပဵၼ်ထၢင်ယႂ်ႇယႂ်ႇၼၼ်ႉၵေႃႈ တေပဵၼ်တီႈဢၢပ်ႇၼမ်ႉၶႃႈၼေႃႈ၊ သၢၵ်ႇဝႆႉၼမ်ႉၶႃႈ။ ၸဝ်ႈၼၢႆးတီႈၼႆႈႁဵတ်းဝႆႉပၼ်ၶႃႈ။ ဢၢပ်ႇၼမ်ႉသိတ်းၵၼ်တီႈၼႆႈ ယဝ်ႉၵေႃႈ ၸင်ႇၵွႆႈၶိုၼ်ႈၵႂႃႇၶႃႈၼေႃႈ၊ ၶိုၼ်ႈမႃးဝႆႉၼမ်ႉ ပဵၼ်သၢၵ်ႇဝႆႉၼမ်ႉၶႃႈ။ ႁဵတ်းဝႆႉတင်းဢဝ်လဵၵ်းသေႁဵတ်းဝႆႉၶႃႈၼေႃႈ၊ သၢၵ်ႇဝႆႉၼမ်ႉၶႃႈ။ ဢေႃႈၶႃႈ ၸိူင်ႉၼႆၵေႃႈ တေပဵၼ်ၶွင်ၶိူင်ႈဢွၵ်ႇၵမ်လင်းၵၢႆးၶႃႈၼေႃႈ၊ ၶိူင်ႈဢွၵ်ႇဢဵၼ်ႁႅင်းၶႃႈ။ ၸဝ်ႈၼၢႆးတီႈၼႆႈၶဝ်ၵေႃႈ ၸႂ်လီၶႃႈၼေႃႈ၊ ဝႆႉပၼ်ပေႃးသေမူတ်းၶႃႈ။ တႄႇဝႃႈ လုၵ်ႈၼွင်ႉၸွင်ႇမႃးလဵၼ်ႈ ဢမ်ႇလဵၼ်ႈၵၼ်တႄႉၵေႃႈ ဢမ်ႇႁူႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တီႈလူင်းငၢၼ်းတီႈၶဝ်ယူႇၶႃႈၼေႃႈ။ တေပဵၼ်ႁဵတ်းၼႆၶႃႈ၊ ႁဵတ်းၵၼ်ယူႇမိူင်းပိူၼ်ႈၶႃႈၼေႃႈ။